မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 22 လိူၼ်ထူၼ်ႈထီႉ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလီ ၵဵဝ်ႇၵပ်းလူၺ်ႈလွင်ႈလိၵ်ႈလၢႆးတႆးၼႆႉၶႃႈဢေႃႈ။ ပေႃးဝႃႈႁဝ်းၶႃႈ မႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ လိၵ်ႈလၢႆးႁဝ်းၶႃႈၼႆႉၵေႃႈ တေလႆႈဝႃႈ ၶိုၼ်ႈယႂ်ႇမႂ်ႇသုင်မႃး ယဝ်ႉၵေႃႈ မီးလွင်ႈငၢႆႈလူမ် တႃႇတေၸႂ်ႉတိုဝ်းမႃးတင်းၼမ်ၼႆႉၶႃႈ။ ႁဝ်းၶႃႈမႃးထွမ်ႇတူၺ်းၶႃႈ ၼႆႉၵေႃႈ ၶၢဝ်ႇငၢဝ်းလီၼႆႉၶႃႈဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈထီႉ 5 ပီ 2025 ၼၼ်ႉၶႃႈ ယူႇတီႈၵေႃၵၢၼ် IT တႆးသေ လႆႈပိုၼ်ၽၢဝ်ႇ ဢပ်ႉတဵတ်ႉ လၵ်းၸဵင်လူၵ်ႈမိုဝ်းတႆးၼႆၼၼ်ႉၶႃႈဢေႃႈ။ လုၵ်ႉတီႈ TT Keyboard ဢၼ်ပဵၼ်ဢႅပ်ႉၶီးပွတ်ႉ ၸိုဝ်ႈသဵင်ယႂ်ႇၼႂ်းမိူင်း လႆႈႁဵတ်းဢပ်ႉတဵတ်ႉပၼ်တႃႇ လူၵ်ႈမိုဝ်းတႆးႁဝ်းၶႃႈ ၸွမ်းၼင်ႇၶေႃႈပိုၼ်ၽၢဝ်ႇသေယဝ်ႉၵူၺ်းဢမ်ႇၵႃး တီႈၼႂ်းလူၵ်ႈမိုဝ်းတႆးၼၼ်ႉၶႃႈ လႆႈသႂ်ႇပၼ်ပႃး ၶေႃႈလၢမ်းၶၢတ်ႈ ဢၼ်ဢိင်ၼိူဝ်ၶေႃႈၵႂၢမ်းၼႂ်းပပ်ႉ သပ်းၸႅင်ႈလႄႈ လႆႈသႂ်ႇပၼ်ပႃးႁၢင်ႈ ဢီႇမူဝ်ႇၵျီႇ ၾၢႆႇတႆး ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈလၢမ်းၶၢတ်ႈဢၼ်ဝႃႈၼၼ်ႉသမ်ႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈပေႃႉလိၵ်ႈၼေႃႈ မၼ်းတေမႃးၼႄပၼ်ထႃႈ ဢၼ်တေၸၢင်ႈပဵၼ်မႃးလႆႈ မိူၼ်ၸိူင်ႉၼင်ႇ ပေႃးႁဝ်းပေႃႉဝႃႈႁူဝ်ၼႆၸိုင် မၼ်းၵေႃႈတေၼႄမႃးပၼ်ဝႃႈႁူဝ် ႁူဝ်ၸႂ် ႁူဝ်မႃႇ တႄႇၵႂႃႇၸိူဝ်းၼႆႉၶႃႈ။ မိူၼ်ၸိူင်ႉၼင်ႇ ဢီႇမူဝ်ႇၵျီႇၼႆၵေႃႈ မိူၼ်ၵၼ်ယဝ်ႉၶႃႈ။ ပေႃးဝႃႈႁဝ်းၶႃႈပေႃႉၶေႃႈၵႂၢမ်း ဢၼ်ဝႃႈႁၵ်ႉၼႆၵေႃႈ မၼ်းတေၼႄမႃးပၼ် ႁၢင်ႈမၢၵ်ႇႁူဝ်ၸႂ် ဝႃႈသင်ဝႃႈၸိူဝ်းၼႆႉ။ ပေႃးဝႃႈႁဝ်းၶႃႈပေႃႉဝႃႈတူၼ်ႈၼႆၵေႃႈ မၼ်းၵေႃႈတေၼႄမႃး ႁၢင်ႈတူၼ်ႈမႆႉ မႆႉမႆႉလႄႈ ၸိူဝ်းၼႆႉၼႆၶႃႈဢေႃႈ။ ၸိူဝ်းၼႆႉတႄႉၵေႃႈ ပဵၼ်ၽွၼ်းလီၶႃႈၼေႃႈ ၸွမ်းၼင်ႇလၵ်းၸဵင် သတႅၼ်းတၢတ်ႉသေ ႁဵတ်းသၢင်ႈမႃးလႄႈၼႆ လိၵ်ႈတႆးႁဝ်းၶႃႈၼႆႉၵေႃႈ လႆႈၶိုၼ်ႈယႂ်ႇမႃး ၼင်ႇၼႆယဝ်ႉၼႆၶႃႈ။ ၼႆႉၵေႃႈ ယိၼ်းၸူမ်းထိုင် TT Keyboard ယူႇတႄႉတႄႉဝႃႈဝႃႈ တီႈဢၼ်လႆႈၵမ်ႉထႅမ်ပၼ်လူၵ်ႈမိုဝ်းတႆး ႁႂ်ႈၶိုတ်းၵၢပ်ႈမႃးၼင်ႇၼႆ။ သင်ၸိူဝ်ႉဝႃႈ ၶႂ်ႈၸႂ်ႉတူၺ်း လူတ်ႇဢဝ်တီႈၼႂ်းလိင်ႉၾၢႆႇတႂ်ႈၼႆႉလႆႈယူႇၼႆၶႃႈ။ ယၢမ်းလဵဝ်တႄႉၵေႃႈ တိုၵ်ႉပဵၼ်ၸၼ်ႉၸၢမ်းတူၺ်းၵူၺ်း သင်ဝႃႈႁၼ်လွင်ႈၽိတ်းပိူင်ႈၼႆၵေႃႈ ၶႅၼ်းတေႃႈမွၵ်ႇလၢတ်ႈမႃးလႆႈယူႇၼႆၼေႃႈ ၵေႃႈတေသိုပ်ႇမူၼ်ႉမႄးႁႂ်ႈလီလိူဝ်သေၼႆႉၵႂႃႇၼႃႈ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လိင်ႉမၼ်းၼႆၶႃႈၼေႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိုင်ႈဢိင်ဢွၵ်ႇမႃးတီႈ ၽဵတ်ႉ Shan Institute of Information Technology ၼႆၶႃႈဢေႃႈ။ ၶၢဝ်ႇငၢဝ်းလီၼႆႉၵေႃႈ တေမီးယူႇသွင်တွၼ်ႈၼႆၶႃႈၼႃႇ။ ၵွၼ်ႇတီႈႁဝ်းၶႃႈတေၵႂႃႇထႅင်ႈတွၼ်ႈၼိုင်ႈၼႆ တွၼ်ႈၼိုင်ႈၼၼ်ႉၼႆၶႃႈၼႆႉၵေႃႈ ၶႂ်ႈယွၼ်းဢုပ်ႇဢိတ်းၼိုင်ႈၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၼႂ်းထႃႇၼႃႉတီႈပဵၼ်ၵူၼ်းၸႂ်ႉတိုဝ်းလိၵ်ႈလၢႆးတႆးၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၵၢၼ်တီႈႁဝ်းၶႃႈတေၸႂ်ႉတိုဝ်းလိၵ်ႈလၢႆးတႆးၼႆႉၵေႃႈ မၼ်းၵေႃႈမီးလွင်ႈငၢႆႈလူမ်တႄႉတႄႉၶႃႈၼေႃႈ။ ပေႃးဝႃႈႁဝ်းၶႃႈ ၵႂႃႇသိုဝ်ႉၾူၼ်းမႃးလႄႈ ၸိူဝ်းၼႆႉၶႃႈၼေႃႈ ၾူၼ်းမၢင်သႅၼ်း မိူၼ်ၸိူင်ႉၼင်ႇသႅၼ်းတီႈၶႃႈၸႂ်ႉၼႆႉ ဢေႃႇတူဝ်ႇမႅတ်ႉတိၵ်ႉၶႃႈ မၼ်းၵေႃႈဢၢၼ်ႇလိၵ်ႈတႆးလႆႈၵမ်းလဵဝ်ၸိူင်ႉၼႆၼႃႇ။ ပေႃးဝႃႈႁဝ်းၶႃႈၶႂ်ႈလႆႈၶီးပွတ်ႉ ၶႂ်ႈပေႃႉလႆႈပႃးၼၼ်ႉၼႆၵေႃႈ ႁဝ်းၵူၺ်းၵႂႃႇတီႈ သႅတ်ႉတိင်ႇ ယဝ်ႉၵေႃႈၵႂႃႇတီႈ လႅင်းၵူၺ်ႉ တီႈၽႃႇသႃႇၼၼ်ႉၶႃႈ။ ႁႄႈလႄႈႁဝ်းၶႃႈၵေႃႈတႅမ်ႈႁႃဝႃႈ သျၢၼ်း ၼႆၼၼ်ႉ မၼ်းၵေႃႈဢွၵ်ႇမႃးၵမ်းလဵဝ်ၶႃႈၼေႃႈ။ သျၢၼ်းဝႃႈ တႆးဝႃႈ ၸိူင်ႉၼႆႁႄႈၵေႃႈ ပေႃးဝႃႈႁဝ်းၶႃႈ ၵႂႃႇတဵၵ်းပၼ်ၼႆၸိုင် ဢေႃႇတူဝ်ႇမႅတ်ႉတိၵ်ႉ ၶီးပွတ်ႉၵေႃႈ ၸွမ်းမႃးၵမ်းလဵဝ်။ ႁႄႈလႄႈႁဝ်းၶႃႈၼႆႉၵေႃႈ တႅမ်ႈလိၵ်ႈတႆးဝႃႈ ႁၢင်ႈဝႃႈ ၸိူင်ႉၼႆလႆႈၶႃႈၼေႃႈ။ ပေႃးဝႃႈမႃးတူၺ်းမိူဝ်ႈၵူႈပွၵ်ႈတူၺ်း ဢလူဝ်ႇ တႃႇတေတႅမ်ႈလိၵ်ႈတႆးလႆႈၼၼ်ႉၼႆႉၵေႃႈ သမ်ႉတေလႆႈလူင်းၾွၼ်ႉဝႃႈ တၢဝ်းလူတ်ႇၾွၼ်ႉဝႃႈ ၸိူင်ႉၼႆ ယၢပ်ႇယဵၼ်းၼွင်ႉဝႆႉၶႃႈၼေႃႈ။ ပေႃးဝႃႈတေပိၼ်ႇၾွၼ်ႉ တေလၢႆႈၾွၼ်ႉ တေသိုဝ်ႉၾွၼ်ႉ ၼိုင်ႈပွၵ်ႈၼႆႉ ႁဵတ်းၼႆၼႃႇ။ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈမီးလွင်ႈငၢႆႈလူမ်မႃးတႄႉ ႁဵတ်းၸိူင်ႉၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ဢၼ်ႁပ်ႉထွမ်ႇပၼ်ႁႅင်းယူႇၼႆႉၶႃႈ ၸွင်ႇမီးလွင်ႈငၢႆႈလူမ်လႄႈ ၸွင်ႇမီးလွင်ႈၶွင်ႉၶမ် ၵဵဝ်ႇၵပ်းလူၺ်ႈလွင်ႈၵၢၼ်ၸႂ်ႉတိုဝ်းၾွၼ်ႉဝႃႈသင်ဝႃႈ ၸိူင်ႉၼႆၶႃႈႁိုဝ်ၼေႃႈ။ သင်ဝႃႈၶႂ်ႈမီးၵႂၢမ်းထၢမ်ဝႃႈ ၸိူင်ႉၼႆၵေႃႈ ထၢမ်မႃးလႆႈၶႃႈၼႃႇ။ ပေႃးဝႃႈႁူႉၵေႃႈ တေၸွႆႈၼႄႉၼမ်းပၼ်ၼႆၶႃႈၼေႃႈ။ ပေႃးဢမ်ႇႁူႉၵေႃႈ ပီႈၼွင်ႉၶႃႈ ၵပ်းသိုပ်ႇတွင်ႈထၢမ်ၵႂႃႇလႆႈတီႈ တၢင်းၾၢႆႇ IT ႁဝ်းၶႃႈ ၵပ်းသိုပ်ႇၸွမ်းၼင်ႇၽဵၵ်ႈတီႈဢၼ်ၼႄဝႆႉၼၼ်ႉၼႆၶႃႈၼေႃႈ။ ဢေႃႈၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉမႃးတူၺ်းထႅင်ႈ ၶၢဝ်ႇငၢဝ်းလီထႅင်ႈတွၼ်ႈၼိုင်ႈၼႆၶႃႈ။ ဢေႃႈ ဢၼ်ၼႆႉၵေႃႈ တိုၵ်ႉဢွၵ်ႇမႃးမိူဝ်ႈၵႆႈၵူၺ်းၼႆၶႃႈၼႃႇ။ မိူဝ်ႈဝၼ်းထီႉ 21 ၼႆၼေႃႈ။ ၼႆႉၵေႃႈ ႁဝ်းမႃးဢၢၼ်ႇတူၺ်းၵႂႃႇၸွမ်းၵၼ်ၼေႃႈၶႃႈၼေႃႈ။ ၶၢဝ်ႇလီထႅင်ႈႁဵတ်းၼႆၶႃႈဢေႃႈ။ ဢိင်ၼိူဝ်ၶေႃႈပိုၼ်ၽၢဝ်ႇ လွင်ႈလႅၵ်ႈလၢႆႈလၵ်းၸဵင်လွၵ်းမိုဝ်းတႆးၼၼ်ႉသေၵေႃႈ လႆႈမီးမႃးထႅင်ႈ ၵၢၼ်ႁဵတ်းဢပ်ႉတဵတ်ႉ ၶိူင်ႈၽိုၵ်းလွၵ်းမိုဝ်းတႆး တီႈၼႂ်းၶွမ်း TMK Typing Tutor မၢႆ 1.4 ဢၼ်လုၵ်ႉတီႈ ၸၢႆးမၢဝ်း လႆႈၶတ်းၸႂ်ႁဵတ်းသၢင်ႈဢွၵ်ႇမႃး တႃႇပီႈၼွင်ႉတႆး တင်းလုမ်ႈၾႃႉၼႆၼၼ်ႉၶႃႈဢေႃႈ။ တီႈၼႂ်းဢပ်ႉတဵတ်ႉ TMK Typing Tutor မၢႆ 1.4 ၼၼ်ႉၶႃႈ တေၶဝ်ႈပႃးဝႆႉ မိူၼ်ၸိူင်ႉၼင်ႇ ၶေႃႈထီႉၼိုင်ႈၶႃႈၼေႃႈ လႆႈပိၼ်ႇ လႆႈပိၼ်ႇလၢႆႈတီႈလွၵ်းမိုဝ်းလၵ်းၸဵင် Shan Standard Keyboard ႁႂ်ႈၸွမ်းပိူင်တႅမ်ႈမႂ်ႇဝႆႉ ႁႂ်ႈၼႆၶႃႈဢေႃႈ။ ထီႉသွင်ၶႃႈ လႆႈသႂ်ႇဝႆႉႁၢင်ႈပိုၼ်ႉလင် တင်းၼမ်တင်းလၢႆ ဢူဝ်းႁူဝ်း ဢၼ်ၼႆႉလီသူၼ်ၸႂ်ၶႃႈၼႃႇ။ ႁဵတ်းသင်ၼႆ ၶီးပွတ်ႉ မိူၼ်ၸိူင်ႉၶၢဝ်းသၢႆမွၵ်ႇႁွမ်ၵေႃႉၼိုင်ႈၶႃႈ ၸိူၵ်ႈၼႃႇၶႃႈၼႃႇ။ မိူၼ်ၼင်ႇႁၢင်ႈပိုၼ်ႉလင်ၼႆႉ ႁဝ်းၵျိူၵ်ႈသီႁင် ႁဝ်းၵျိူၵ်ႈသတၢႆႇႁင် ႁဵတ်းၼႆ ႁဝ်းလိူၵ်ႈလႆႈၶႃႈၼေႃႈ။ မၢင်ဢၼ်ၵေႃႈလိူၵ်ႈလႆႈ မၢင်ဢၼ်ၵေႃႈဢမ်ႇလိူၵ်ႈလႆႈ ႁဵတ်းၼႆ မိူဝ်ႈလဵဝ်ၼႆႉ တီႈၶီးပွတ်ႉ ဢၼ်လိၵ်ႈတႆးႁဝ်းၶႃႈၼႆႉၼႆၵေႃႈ ပွင်ႇဝႃႈ ႁဝ်းလိူၵ်ႈပိုၼ်ႉလင်မၼ်းလႆႈယဝ်ႉၼေႃႈ။ ဢေႃႈၶႃႈ ယဝ်ႉၵေႃႈ ထီႉသၢမ်ၼႆႉၵေႃႈ လႆႈမူၼ်ႉမႄးဝႆႉ လွင်ႈဢၼ်ဢမ်ႇၸႂ်ႉတိုဝ်းလႆႈၸွမ်းၶွမ်း ၸိူဝ်းၼႆႉၼႃႇ။ ယဝ်ႉၵေႃႈ ထီႉသီႇၼေႃႈ လွၵ်းမိုဝ်းလႄႈ ႁၢင်ႈပိုၼ်ႉလင်ၼႆႉၼႆ သင်လႆႈလိူၵ်ႈဝႆႉၼႆ ႁႂ်ႈပဵၼ် ဢၼ်မိူၼ်ၸိူင်ႉၼင်ႇဝႃႈ default selection ဝႆႉ မိူဝ်ႈၽွင်းၶဝ်ႈၼႂ်းၶိူင်ႈႁဝ်းထႅင်ႈ ၼႆၼၼ်ႉၶႃႈဢေႃႈ။ TMK Typing Tutor ၼႆႉ ပဵၼ်ဝႆႉ open source software လႄႈ ၽႂ်လႂ်ၵေႃႈၼႆၼေႃႈ တေဢမ်ႇလႆႈသိုဝ်ႉၶၢႆ တႃႇတေၸႂ်ႉတိုဝ်းလႆႈလူၺ်ႈ ဢမ်ႇမီးလွင်ႈယႃႉၵဝ်းသုၵ်ႉသၵ်ႉသင်ၼႆ ၼႂ်းသွပ်ႉဝႄးၼႆႉၵေႃႈ ဢမ်ႇလႆႈသႂ်ႇဝႆႉ ဢႅတ်ႉ ၶူဝ်းသၼႃးၼေႃႈ သင်ၼႆၶႃႈ။ ယွၼ်ႉပိူဝ်ႈဝႃႈ တႃႇၽူႈၶူင်သၢင်ႈႁဝ်း ပေႃးတေသိုပ်ႇႁဵတ်းၵၢၼ်သၢင်ႈသွပ်ႉဝႄး ဢၼ်ၶဝ်ႈတၢင်းတိုဝ်းတႃႇပီႈၼွင်ႉတႆးႁဝ်းၶဝ်ၼၼ်ႉ ၽူႈလႂ်ၽႂ်သေဢမ်ႇဝႃႈ ၵပ်းသိုပ်ႇၸူးလႆႈတီႈၸၢႆးမၢဝ်းသေ ဢွၼ်ၵၼ်ၵမ်ႉထႅမ်လူတၢၼ်းၼႆၸိုင် လႆႈယူႇၼႆၶႃႈဢေႃႈ။ လွင်ႈတၢင်းႁူဝ်ယွႆႈမၼ်းတႄႉၵေႃႈ ၶဝ်ႈတူၺ်းၼႂ်းပရူဝ်ႇၾၢႆႇၸၢႆးမၢဝ်းလႆႈယူႇၼႆၶႃႈ။ တီႈလူတ်ႇဢဝ်သွပ်ႉဝႄးၼႆႉတႄႉၵေႃႈ မီးယူႇၼင်ႇတီႈၽၢႆႇတႂ်ႈၼႆႉၼႆၶႃႈၼေႃႈ၊ ၵေႃႈၶဝ်ႈၵႂႃႇလႆႈတီႈၼႆႈၼႆၶႃႈ။ ဢေႃႈၶႃႈ ၼႆႉၵေႃႈတေလႆႈဝႃႈပဵၼ်လွင်ႈၶိုၼ်ႈယႂ်ႇမႂ်ႇသုင် တွၼ်ႈတႃႇလိၵ်ႈလၢႆးတႆးႁဝ်းၶႃႈၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ပေႃးတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼၼ်ႉၶႃႈၼေႃႈ ၵေႃႈသျႄးၵႂႃႇၼမ်ၼမ်သေၵမ်းၶႃႈ။ ၽႂ်လႂ်တီႈမီးၵႂၢမ်းထၢမ်ၼႆၵေႃႈ ထၢမ်မႃးလႆႈၶႃႈၼႃႇ။ ပေႃးဝႃႈၶႃႈႁူႉၶႃႈတေတွပ်ႇပၼ် ပေႃးၶႃႈဢမ်ႇႁူႉၶႃႈတေထၢမ်ပၼ်တီႈပီႈၸၢႆးမၢဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈတေလႆႈဝႃႈပဵၼ်လွင်ႈၶိုၼ်ႈယႂ်ႇမႂ်ႇသုင်ၼႆၶႃႈၼေႃႈ။ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ဢၼ်ပဵၼ်ၽူႈတူင်ႉၼိုင်ၾၢႆႇ IT ႁဝ်းၶႃႈၼႆၶႃႈၼေႃႈ။ ပဵၼ်လွင်ႈတီႈလီတႄႉတႄႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၵူႈၵေႃႉၶႃႈၼႃႇ။ ယဝ်ႉၵေႃႈ ၼင်ႇႁိုဝ်တေၸၢင်ႈပဵၼ်လွင်ႈၵမ်ႉၸွႆႈၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၶႃႈၼေႃႈ။ ၼႂ်းလိၵ်ႈၼႆႉ ႁဝ်းၶႃႈၵေႃႈလႆႈႁၼ်ပိူၼ်ႈတႅမ်ႈဝႆႉပႃးၶႃႈၼေႃႈ။ ၽူႈလႂ်ၽႂ်သေဢမ်ႇဝႃႈ သင်ဝႃႈၶႂ်ႈၸွႆႈထႅမ် ပေႃးဝႃႈၼႆၵေႃႈ ၵပ်းသိုပ်ႇလႆႈယူႇၼႆၶႃႈဝႃႈၼႃႇ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။